ၵွပ်ႈဢမ်ႇႁူႉဢရိယသၸ်ႉၸႃႇသီႇပႃး ၸိုင်လႆႈတွင်ႈတဵဝ်းၵႂႃႇမႃးၼႂ်းသမ်ႇသရႃႇ။ ၽိၵ်ႉၶုတင်းလၢႆ၊ မိူၼ်ၼင်ႇပွတ်းမႆႉ ဢၼ်ၽူႈၵူၼ်းပိုတ်ႇၶိုၼ်ႈၼိူဝ်တွင်ႉၾႃႉ၊ မၢင်ၵမ်းတူၵ်းဢဝ်ငဝ်ႈလူင်း၊ မၢင်ၵမ်းတူၵ်းဢဝ်ၵၢင်လူင်း၊ မၢင်ၵမ်းတူၵ်းဢဝ်ပၢႆလူင်း ယူႇၼင်ႇၼၼ်။ ၽိၵ်ႉၶုတင်းလၢႆ၊ သတ်းတင်းလၢႆ ၽူႈမီးဢဝိၸ်ႉၸႃႇပဵၼ်ၶိူင်ႈၶႅၼ်ႈ၊ မီးတၼ်ႁႃပဵၼ်ၶိူင်ႈမတ်ႉ၊ တွင်ႈတဵဝ်းၵႂႃႇမႃးယူႇၵေႃႈ ပဵၼ်မိူၼ်ၼင်ႇၼၼ်။ မၢင်ၶၢဝ်းလုၵ်ႉတီႈလေႃးၵၼႆႉ ၵႂႃႇတီႈလေႃးၵတၢင်ႇဢၼ်၊ မၢင်ၶၢဝ်းလုၵ်ႉတီႈလေႃးၵတၢင်ႇဢၼ် မႃးတီႈလေႃးၵၼႆႉ။ ၶေႃႈၼႆႉ ၵွပ်ႈလွင်ႈတၢင်းၸိူင်ႉႁိုဝ်။ ၶေႃႈၼၼ်ႉ ၵွပ်ႈပိူဝ်ႈဝႃႈ သတ်းၸိူဝ်းၼၼ်ႉ ဢမ်ႇႁူႉဢရိယသၸ်ႉၸႃႇသီႇပႃး။ ဢရိယသၸ်ႉၸႃႇသီႇပႃး ပဵၼ်ၸိူင်ႉႁိုဝ်။ ၼိုင်ႈ၊ ဢရိယသၸ်ႉၸႃႇ ပဵၼ်တုၵ်ႉၶ။ သွင်၊ ဢရိယသၸ်ႉၸႃႇ ပဵၼ်လွင်ႈၵိူတ်ႇၶိုၼ်ႈၶွင်တုၵ်ႉၶ။ သၢမ်၊ ဢရိယသၸ်ႉၸႃႇ ပဵၼ်လွင်ႈမွတ်ႇဢမ်ႇလိူဝ်ၶွင်တၢင်းတုၵ်ႉၶ။ သီႇ၊ ဢရိယသၸ်ႉၸႃႇ ပဵၼ်တၢင်းႁႂ်ႈထိုင်လွင်ႈမွတ်ႇ ဢမ်ႇႁႂ်ႈလိူဝ်တၢင်းတုၵ်ႉၶ။ ၽိၵ်ႉၶုတင်းလၢႆ၊ ၵွပ်ႈၸိူင်ႉၼၼ် ၼႂ်းလွင်ႈၼႆႉ သူၸိုင်ၶိုင်ပွင်ယေႃးၶၵမ်ႇ ဢၼ်ပဵၼ်ၶိူင်ႈႁဵတ်းႁႂ်ႈႁူႉဝႃႈ တုၵ်ႉပဵၼ်ၸိူင်ႉၼႆ၊ လွင်ႈၵိူတ်ႇၶိုၼ်ႈၶွင်တုၵ်ႉ ပဵၼ်ၸိူင်ႉၼႆ၊ လွင်ႈမွတ်ႇႁၢႆ ဢမ်ႇႁႂ်ႈလိူဝ်တၢင်းတုၵ်ႉ ပဵၼ်ၸိူင်ႉၼႆ၊ တၢင်းႁႂ်ႈထိုင်လွင်ႈမွတ်ႇႁၢႆ ဢမ်ႇႁႂ်ႈမီးလိူဝ်တၢင်းတုၵ်ႉ ပဵၼ်ၸိူင်ႉၼႆ။ ၽိၵ်ႉၶုတင်းလၢႆ၊ ၵွပ်ႈဢမ်ႇႁူႉထိုင် ဢမ်ႇႁဵၼ်းႁူႉယူႇတႃႇသေႇ ၼႂ်းဢရိယသၸ်ႉၸႃႇသီႇပိူင်ၼႆႉလႄႈ ႁဝ်းလႄႈၸိူဝ်းသူတင်းလၢႆ ၸင်ႇလႆႈတွင်ႈတဵဝ်းၵႂႃႇမႃးယဝ်ႉ ၼႂ်းလေႃးၵသမ်ႇသရႃႇလူင်ၼႆႉ ႁိုင်ၼၢၼ်းမႃးယဝ်ႉ ထိုင်တၢၼ်ႇၼႆႉ။ ၽိၵ်ႉၶုတင်းလၢႆ၊ ဢရိယသၸ်ႉၸႃႇသီႇပိူင် ၸိူဝ်းလႂ်လႃႇ။ ၽိၵ်ႉၶုတင်းလၢႆ၊ ၵွပ်ႈဢမ်ႇႁူႉထိုင် ဢမ်ႇႁဵၼ်းႁူႉယူႇတႃႇသေႇ ၼႂ်းဢရိယသၸ်ႉၸႃႇသီႇပိူင် ဢၼ်ပဵၼ် ဢရိယသၸ်ႉၸႃႇ ပဵၼ်တုၵ်ႉၶ၊ ဢရိယသၸ်ႉၸႃႇ ပဵၼ်လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉၶ၊ ဢရိယသၸ်ႉၸႃႇ ပဵၼ်လွင်ႈမွတ်ႇ ဢမ်ႇႁႂ်ႈမီးလိူဝ်တၢင်းတုၵ်ႉၶ၊ ဢရိယသၸ်ႉၸႃႇ ပဵၼ်တၢင်းႁႂ်ႈထိုင်လွင်ႈမွတ်ႇ ဢမ်ႇႁႂ်ႈမီးလိူဝ်တၢင်းတုၵ်ႉၶ။ ႁဝ်းလႄႈၸိူဝ်းသူတင်းလၢႆ ၸိုင်လႆႈတွင်ႈတဵဝ်းၵႂႃႇမႃးယဝ်ႉ ၼႂ်းလေႃးၵသမ်ႇသရႃႇ ဢၼ်သႅၼ်ယၢဝ်းၼၢၼ်း ထိုင်တၢၼ်ႇၼႆႉ။ ၽိၵ်ႉၶုတင်းလၢႆ၊ မိူဝ်ႈဢရိယသၸ်ႉၸႃႇ ပဵၼ်တုၵ်ႉၶ၊ လွင်ႈၵိူတ်ႇၶိုၼ်ႈၶွင်တုၵ်ႉၶ၊ လွင်ႈမွတ်ႇဢမ်ႇလိူဝ်တၢင်းတုၵ်ႉၶ၊ တၢင်းႁႂ်ႈထိုင်လွင်ႈမွတ်ႇ ဢမ်ႇႁႂ်ႈမီးလိူဝ်တၢင်းတုၵ်ႉၶ ဢၼ်ပဵၼ်လွင်ႈတႄႉ ဢၼ်ႁဝ်းလႄႈၸိူဝ်းသူတင်းလၢႆ ထုၵ်ႇလီႁူႉထိုင် လႄႈ ထုၵ်ႇလီႁဵၼ်းႁူႉယူႇတႃႇသေႇယဝ်ႉ တၼ်ႁႃၼႂ်းၽဝၵေႃႈ ထုၵ်ႇထွၼ်ဢွၵ်ႇပႅတ်ႈ။ တၼ်ႁႃဢၼ်ၸၢင်ႈဢွၼ်ၵႂႃႇၸူးၽဝၵေႃႈ သုတ်းသဵင်ႈ။ ယၢမ်းၼႆႉ တႃႇတေၵိူတ်ႇမႂ်ႇထႅင်ႈ ဢမ်ႇလႆႈမီးယဝ်ႉ ၼင်ႇၼႆ။